ဢီႈသင်ၼၼ်ႉ။ ၼၼ်ႉ။ သဵပ်ႇလႆႈဢႃႈ။ သဵပ်ႇလႆႈ။ ဢေႃႈ လူင်းဢႃႈ။ မႃးၼႆႉ မႃးၼႆႉ။ လႄႈၵေႃႈဝႃႈ ၶွင် ၼၼ်ႉ မၼ်းတေႁဵတ်း ဝႅတ်ႉၼၢမ်းၼႃႇ။ မၼ်းယၢဝ်းဢႃႈ လွတ်ႇမၼ်း ဢဝ်မႃး ယၢဝ်းလိူဝ် မႃး မႃး ၶိုၼ်ႈမႃး။ ယႃႇ။ ၶေႃႈလႄႈ။ ၼၼ်ႉ ငၢမ်းငၢမ်းယူႇပုၼ်ႉၼႆႉ။ မိူၼ်မၼ်းထူင်လိူဝ်ဢႃႈ။ မၼ်းပဵၼ်တူဝ်ၽူႈႁိုဝ်တူဝ်မႄႈ။ တူဝ်မႄႈ ထူင်။ ဢူၺ်း လဵဝ်မႃးဢွၵ်ႇၼႆႉ သီႇ ႁႃႈ ႁူၵ်း တူဝ်။ ၼၼ်ႉ တေပႆဢၼ်လူမ်သဵပ်ႇသႂ်ႇမႆႉၼႃႇ။ မႃးလဵၼ်ႈၼႆႉ ၼွင်ႉၼွႆႉ ၼွင်ႉၵေႃႉ မႃး မႃးၼႆႉလူး။ လဵဝ်လူမ်ႉထႅင်ႈၼႃႇ။ ဢူၺ်း မႄႈ ဢူၺ်း ယၢမ်းလဵဝ်မၼ်းၶၢတ်ႇ ၶေႃႈၼၼ်ႉၼႃႇ ၶေႃႈၼၼ်ႉၼႃႇ ၸႃႉၼႆႉ။ ဢဝ်ဢႅပ်ႇ ဢႅပ်ႇၼႂ်းသိူဝ်ႈၼွင်ႉၵဝ်ႇၼႃႇ ဢဝ်ဢႅပ်ႇၼႂ်းသိူဝ်ႈၼႃႇ။ ယႃႇပေလဵၼ်ႈလႄႈ။ ဢိူဝ်ႈ မီးတူဝ်တူဝ် မီးတူဝ်တူဝ် ၼႆႉ။ ႁၢမ်ႈလဵၼ်ႈၼႃႇ။ ၼွၼ်း ပႆလဵၼ်ႈတၢင်းၼူၼ်းပေႃႈ။ လဵၼ်ႈတၢင်းလႂ်။ ဢၼ်ၼႆႉၼႃႇ။ ပႃႇ ပႃႇ။ ယႃႇပေတိုင်ႈႁႂ်ႈၼၼ်ႉ တေၵႃႈ။ ၼႆႉ ၼႆႉ ႁူၺ်း ၼႆႉ မႃးၼႆႉ ၼႆႉ ၵႂႃႇပုၼ်ႉ။ ယႃႇ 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 ယႃႇ။ ႁႂ်ႈလုၵ်ႈၽူႈႁဵၼ်းတီႈၸၢတ်ႈမႃးၼႃႇ ႁဵၼ်းလုၵ်ႈၸေႇၼႃႇ တိုၼ်းမႃး ပေႃးဝႃႈလုၵ်ႈပဵၼ်ၶီႈယႃႈလုၵ်ႈ။ ဢယင်ၵေႃႈ လုၵ်ႈၸေႇ ႁႃႉ ဢၼ်ၸိူဝ်းတီႈဝၢၼ်ႈတႃႇဝၼ်း လုၵ်ႈၵႃႉၸၢပ်ႈၵေႃႈ။ ဢိူဝ်ႈ မိူဝ်ႈၵႃႉၸၢပ်ႈယင်းယင်းၼႆ ဢဝ်ဝႆႉႁိုဝ်။ ဢဝ်လုၵ်ႈၼၼ်ႉလႃႇ လႆႈၸႃႉ ႁႂ်ႈမၼ်းႁွႆႈဝႆႉဢႃႈ။ သႂ်ႇထူင်မတ်ႉဝႆႉဢႃႈ။ ဢိူဝ်ႈ တူဝ်တူဝ် တူဝ်တူဝ်။ တူဝ်တူဝ် တူဝ်တူဝ် တူဝ်တူဝ်။ မၼ်းမီးတူဝ်တူဝ်လုၵ်ႈ။ ယႃႇ ယႃႇ ဢဝ်ၵူဝ်တူဝ်တူဝ် ၶူပ်း။ ၼူမ်းၼွႆႉၵေႃႈ ပေႃးထၢမ်ဝႃႈ ဢၼ်ၼႆႉ လုၵ်ႈၸွပ်ႈ လုၵ်ႈပႆၸေႇဝဵၼ်ႇမႃးၼၼ်ႉၼႃႇ။ ဢၼ်ၼႆႉ မူတ်းလႅဝ်းၼၼ်ႉၼႃႇ။ 30 ဝၢတ်ႇ။